ၸိူင်ႉၼင်ႇၼႆ ၸင်ႇထုၵ်ႇလီပၼ်တၢမ်ႇတၢႆယူႇၶႃႈႁႃႉ ပီႈၼွင်ႉၶဝ်ဝႃႈ။ သိုၵ်းဝႃႉပၼ်တၢမ်ႇတၢႆ ၵူၼ်းၸၢႆးၵေႃႉၼိုင်ႈ ဢၼ်ဢဝ်ၽႃႉၽၼ်းမေးမၼ်းတၢႆ။ ပူၼ်ႉမႃးမိူဝ်ႈဝၼ်းထီႉ 4၊ 6 လိူၼ် 2026 ၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉ ပဝ်းၼီႇ ဢႃႇယု 50 ပီ ယူႇဝၢၼ်ႈယုင်ႇပၼ်း ဢိူင်ႇၼႃးလေႃႉ ၸႄႈဝဵင်းပၢင်သၢင်း ပၢင်ၶမ်း ၼႃႈလိၼ်ၵုမ်းၵမ်တပ်ႉသိုၵ်းဝႃႉ ဢဝ်ၽႃႉဝႅင်းၽႃႉတုင်း ၽၼ်းပၼ်မေးၼၢင်းၸဝ်ႈၵဝ်ႇတၢႆၶိုၼ်းၼႆယဝ်ႉ။ ၽၼ်းမေးၼၢင်းတူဝ်ၸဝ်ႈၵဝ်ႇတၢႆၵူၺ်းဢမ်ႇၵႃး ႁဵတ်းႁၢႆႉပႃးၵူၼ်းၶၢင်ႈႁိူၼ်းထႅင်ႈသၢမ်ၵေႃႉလႄႈ လႆႈမၢတ်ႇၸဵပ်းတႃႇသွင်ၵေႃႉ လႆႈႁူႉၼင်ႇၼႆ။ လုမ်းတြႃးသိုၵ်းဝႃႉ ပိုၼ်ၽၢဝ်ႇဝႃႈ လႆႈတီႉၺွပ်းဝႆႉ ၽူႈၸၢႆးၵေႃႉၼၼ်ႉ ၸဵမ်မိူဝ်ႈဝၼ်းထီႉ 10၊ 6 လိူၼ် 2026 ၼၼ်ႉယဝ်ႉ။ လိူဝ်သေၼၼ်ႉ ၽူႈၸၢႆးၵေႃႉၼႆႉ ၵိၼ်ယႃႈမႃးႁိုင်ၼႃႇယဝ်ႉသေ ၵႆႉၵႆႉမီးပၼ်ႁႃ လွင်ႈငိုၼ်းတွင်း ၸွမ်းၵူၼ်းၼႂ်းမုင်ႉႁေႃႁိူၼ်းၼႆ လႆႈပိုၼ်ၽၢဝ်ႇပႃးၼင်ႇၼႆ။ လုမ်းတြႃးဝႃႉ ပိုၼ်ၽၢဝ်ႇ ၼႂ်းဝၼ်းထီႉ 30၊ 7 လိူၼ် 2026 ၼၼ်ႉတႄႉ လႆႈၵူတ်ႇထတ်းႁၼ်ဝႃႈ ပဝ်းၼီႇၼႆႉ ပူၼ်ႉပႅၼ်တင်ႈၸႂ်ၶႃႈႁႅမ်တၢႆၵူၼ်း ၸွမ်းၼင်ႇ ပိူင်ငဝ်ႈပိုင်းမိူင်း ၼႃႈလိၼ်ၽွင်းငမ်းဝႃႉ မတ်ႉတႃႇ တွၼ်ႈ 4 မီးတူတ်ႈတၢမ်ႇတၢႆၼႆယဝ်ႉ။ ၵၢၼ်ပၼ်တၢမ်ႇတၢႆၼၼ်ႉတႄႉၵေႃႈ ၸႂ်ႉၵွင်ႈယိုဝ်းတၢႆသေ တူဝ်တၢႆတႄႉ လႆႈႁၼ်ၽၢႆႇတပ်ႉသိုၵ်းဝႃႉ ပိုတ်ႇၸႅင်ႈၼႄပႃးယူႇ ႁၢင်ႈတူင်ႉတႄႉၵေႃႈ ဢမ်ႇႁၼ်ပႃး။ ပီႈၼွင်ႉၶဝ်ၶႃႈလူး ႁၼ်ထိုင်ၸိူင်ႉႁိုဝ်ၵၼ်ၽွင်ႈၶႃႈ။ ၵူၼ်းၸၢႆးၸိူင်ႉၼႆ ၸွင်ႇထုၵ်ႇလီဢဝ်တၢႆယူႇၶႃႈႁႃႉ။ ၶိင်းမိၼ်းဢွင်ႇလၢႆႇ ယိုၼ်ယၼ် ၵူၼ်းမိူင်းႁူမ်ႈတုမ် တေလႆႈသိုပ်ႇၽိုၵ်းၵၢၼ်သိုၵ်းၵႂႃႇထႅင်ႈၼႆၶႃႈဢေႃႈ ပီႈၼွင်ႉၶဝ်။ မိူဝ်ႈၼႆႉ ဝၼ်းထီႉ 31 လိူၼ်ၸူႇလၢႆႇ မိၼ်းဢွင်ႇလၢႆႇ ၸွမ်ၸိၵ်းသိုၵ်းမၢၼ်ႈယိုတ်းမိူင်း ၶိုၼ်းႁပ်ႉၼႃႈတီႈပုၼ်ႈၽွၼ်း ပဵၼ်ၸွမ်ၸိုင်ႈႁင်းၵူၺ်းမၼ်းသေ မၼ်းၸၢႆးၵႂႃႇၶဝ်ႈႁူမ်ႈၸွမ်း ပၢင်ၵုမ်လူင် လုမ်းသၽႃးမိူင်းႁူမ်ႈတုမ်သေ လၢတ်ႈၵႂႃႇဝႃႈ တေသိုပ်ႇၸႂ်ႉတိုဝ်းပၵ်းပိူင်ၵူၼ်းမိူင်း ႁၢပ်ႇထၢမ်းၵၢၼ်သိုၵ်းၵႂႃႇဝႃႈၼႆ။ ဢူးမိၼ်းဢွင်ႇလၢႆႇ ၸွမ်ၸိုင်ႈယိုတ်းမိူင်း လၢတ်ႈဝႃႈ ၼင်ႇႁိုဝ်တေမီးဢဵၼ်ႁႅင်းသိုၵ်း တႃႇၵႅတ်ႇၶႄဝၢၼ်ႈမိူင်း ႁႂ်ႈမီးလွင်ႈႁူမ်ႇလူမ်ႈၼၼ်ႉ တေသိုပ်ႇၸႂ်ႉတိုဝ်းၵႂႃႇပၵ်းပိူင် ၾိင်ႈမိူင်း ႁၢပ်ႇထၢမ်းၵၢၼ်သိုၵ်း ဢၼ်လႆႈမၵ်းမၼ်ႈပဵၼ်တၢင်းၵၢၼ်ဝႆႉ မိူဝ်ႈဝၼ်းထီႉ 10 လိူၼ်ၾႅပ်ႇဝႃႇရီႇ ပီ 2024 ၼၼ်ႉထႅင်ႈသေ ႁဵတ်းသၢင်ႈၽေႃႇၼမ်ႉၼႄတူဝ်ၵႂႃႇထႅင်ႈ ၶိူဝ်းၶိူဝ်းယႂ်ႇယႂ်ႇဝႃႈၼႆ။ ၸွမ်းၼင်ႇၾိင်ႈမိူင်း တွၼ်ႈ 340 ဢၼ်မီးဝႆႉၼႂ်းတွၼ်ႈလၵ်းမိူင်း 2008 ၼၼ်ႉ ယူႇတီႈလူင်ပွင်ၸိုင်ႈသေ တေလႆႈႁဵတ်းသၢင်ႈၽေႃႇၼမ်ႉၼႄတူဝ်ၵႂႃႇ ႁႂ်ႈၵူၼ်းမိူင်းၶဝ် ပႃးမႃးၸွမ်း ၵၢၼ်ဢွၼ်ႁူဝ်တပ်ႉသိုၵ်း ၵၢၼ်ဝၢင်းၽႅၼ် မႁႃႇပျူႇႁႃႇသိုၵ်းၵူၼ်းမိူင်း ႁႂ်ႈပေႃးမီးၼမ်ႉၵတ်ႉ ၵၢၼ်တိုၵ်းၼႆလႄႈ ၸင်ႇလႆႈသိုပ်ႇတမ်းဝၢင်းမၵ်းမၼ်ႈမူႇပိူင်ၵႂႃႇထႅင်ႈ ဢူးမိၼ်းဢွင်ႇလၢႆႇ လၢတ်ႈၵႂႃႇၼင်ႇၼႆ။ ၼႂ်းပိုၼ်ႉတီႈတႄႉ ယွၼ်ႉပိူဝ်ႈပိူင်ၵၢၼ်ၵဵပ်းသိုၵ်းမႂ်ႇ ဢၼ်လူင်ပွင်ၸိုင်ႈသိုၵ်းမၢၼ်ႈယိုတ်းမိူင်း တမ်းဝၢင်းမၵ်းမၼ်ႈဝႆႉၼႆႉသေ ၽူႈၵွၼ်းပွၵ်ႉၵွၼ်းဢိူင်ႇလႄႈ ၶႃႈႁၢပ်ႇၵၢၼ်ၶုၼ် တႂ်ႈဢႃႇၼႃႇလူင်ပွင်ၸိုင်ႈသိုၵ်းမၢၼ်ႈၶဝ် ဢဝ်ၶေႃႈဢၢင်ႈလွင်ႈၼႆႉ ၵဵပ်းသိုၵ်းယွၼ်းၵိၼ်တီႈၵူၼ်းမိူင်း ဢဝ်ႁဵတ်းပဵၼ်ၵၢၼ်ပၢႆးမၢၵ်ႈမီးသုၼ်ႇတူဝ်ဝႆႉ။ ၵူၼ်းမိူင်းဢၼ်လႆႈပၼ်လုၵ်ႈၸၢႆးၸဝ်ႈၵဝ်ႇ ၵႂႃႇႁၢပ်ႇထၢမ်းၵၢၼ်သိုၵ်းမၢၼ်ႈၼၼ်ႉ လၢတ်ႈၼႄၼင်ႇၼႆ။ ၾၢႆႇၼိုင်ႈၵေႃႈ သိုၵ်းမၢၼ်ႈယိုတ်းမိူင်းၼႆႉ တဵၵ်းလမ်းတီႉၺွပ်းဢဝ်ၵူၼ်းၼုမ်ႇ ဢမ်ႇၵူတ်ႇထတ်းၸႅတ်ႈထၢမ်သင်သေ လမ်းတီႉၺွပ်းဢဝ်ၵူၼ်းမိူင်း။ ၶၢဝ်းၵၢင်ၶမ်ႈၵၢင်ၶိုၼ်းၵေႃႈ ဢဝ်ၶေႃႈဢၢင်ႈဝႃႈ ၶဝ်ၵူတ်ႇထတ်းသဵၼ်ႈမၢႆၶႅၵ်ႇၼႆသေ တီႉၺွပ်းယဝ်ႉ ယွၼ်းငိုၼ်းၵႃႈထုတ်ႇ မၢင်ၸိူဝ်းလႆႈပၼ်ထိုင်ပၢၵ်ႇသႅၼ်ပျႃးၸိူဝ်းၼႆႉ။ ယွၼ်ႉၼၼ် ၸိူဝ်းပဵၼ်ၵူၼ်းၼုမ်ႇလႄႈ လုၵ်ႈဢွၼ်ႇသႅၼ်းႁုၼ်ႈမႂ်ႇ ပၢၼ်သိၵ်ႉႁိၵ်ႉၸိူဝ်းၼႆႉ လႆႈငိူင်ႉပၢႆႈ ဢွၵ်ႇယၢၼ်မိူင်း ဢွၵ်ႇယၢၼ်ႁိူၼ်း ႁင်းၽႂ်ႁင်းမၼ်း။ ၸဵမ်မိူဝ်ႈပိုၼ်ၽၢဝ်ႇႁွင်ႉဢဝ်ၵူၼ်းၼုမ်ႇမႃးၽိုၵ်းၵၢၼ်သိုၵ်း ၸုပ်ႈဢွၼ်တၢင်းသုတ်းၼၼ်ႉသေ တေႃႇထိုင်ယၢမ်းလဵဝ် ၶၢဝ်းတၢင်းပီပၢႆၼႆႉ သိုၵ်းမၢၼ်ႈပိုတ်ႇသွၼ်ပၼ်ၵၢၼ်သိုၵ်း ယဝ်ႉတူဝ်ႈၵႂႃႇယဝ်ႉ 26 ၸုပ်ႈ။ ယၢမ်းလဵဝ် ၼႂ်းမိူင်းတႆး မႅၼ်ႈၽွင်းၵၢင်ႉၵႄႇႁႃၵူၼ်း တႃႇၵႂႃႇၽိုၵ်းၵၢၼ်သိုၵ်း ၸုပ်ႈထီႉ 27 ယူႇၼႆယဝ်ႉ။ ၽႂ်ၽႂ်ၵေႃႈ ဢွၼ်ၵၼ်ႁူႉယူႇၶႃႈၼေႃႈ သင်ဝႃႈ ထုၵ်ႇသူင်ႇတူဝ်ၵႂႃႇၽိုၵ်းၵၢၼ်သိုၵ်းၼႆ မိူၼ်တင်းထုၵ်ႇသူင်ႇတူဝ်ၵႂႃႇတၢႆၼၼ်ႉယဝ်ႉ။ ဢမ်ႇပႆႇမေႃလီလီသေ သမ်ႉၸႂ်ႉႁႂ်ႈဢွၵ်ႇၼႃႈသိုၵ်းသေ ၵႂႃႇတၢႆပဵၼ်ၵေႃပဵၼ်ၵွင်ၼၼ်ႉယဝ်ႉ။ ၸၢႆးၼုမ်ႇၵေႃႉၼိုင်ႈ ၺႃးယိုဝ်းတၢႆ တီႈလၢၼ်ႉၵဵမ်း တီႈဝဵင်းမူႇၸေႊ။ မိူဝ်ႈၼႆႉ ဝၼ်းထီႉ 30 လိူၼ်ၸူႇလၢႆႇ ယၢမ်းၵၢင်ၼႂ် မွၵ်ႈ 10 မူင်းၶိုင်ႈ ၼုမ်ႇၸၢႆးၵေႃႉၼိုင်ႈ ၺႃးယိုဝ်းတၢႆၵႂႃႇ ၼႂ်းလၢၼ်ႉၵဵမ်း ႁိမ်းသဵၼ်ႈတၢင်းၶႂၢႆး ၽၢႆႇႁူဝ်ၼႃး ပွၵ်ႉၵွင်းမူးတူင်ႈ ဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ။ ၵူၼ်းမိူင်းၵေႃႉၼိုင်ႈ ဢၼ်ယူႇဝႆႉတီႈမူႇၸေႊ လၢတ်ႈၼႄတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈဝႃႈ ၵူၼ်းလဵၼ်ႈၵဵမ်း တေႃႇၵူၼ်းလဵၼ်ႈၵဵမ်း ႁိမ်ၵွင်ႈၼႂ်းမိုဝ်းၵူၼ်းပႂ်ႉယၢမ်းသေ ဢဝ်ၵွင်ႈယိုဝ်းၵၼ်တၢႆ ၼႂ်းသႅင်ႇၵဵမ်း။ ၽူႈမီးပုၼ်ႈၽွၼ်းပႂ်ႉယၢမ်း ၼႂ်းသႅင်ႇၵဵမ်းၼၼ်ႉၵေႃႈ မိူဝ်ႈလဵဝ် ပျီႇတူႉၸိတ်ႉ မဵဝ်းမႃႉမၢႆ 2 ၶဝ်ႁွင်ႉၵႂႃႇယဝ်ႉ။ ၵူၼ်းၵေႃႉဢဝ်ၵွင်ႈယိုဝ်းၼၼ်ႉၵေႃႈ ပလိၵ်ႈယႄးၶဝ် မႃးၺွပ်းၵႂႃႇယဝ်ႉ။ တူၺ်းတႄႉ ၶဝ်လႅပ်ႈမီးၸႂ်ၼိူဝ်ၵၼ်ဝႆႉသေ ႁဵတ်းတီႈၵၼ်ၶိုၼ်းၵူၺ်းဢေႃႈ ဝႃႈၼႆ။ လႆႈႁူႉဝႃႈ ၵူၼ်းၸိူဝ်းႁပ်ႉပုၼ်ႈၽွၼ်း ဢဝ်ႁူမ်ႇလူမ်ႈ ပႂ်ႉယၢမ်းပၼ် ၸွမ်းလၢၼ်ႉၸွမ်းသႅင်ႇၵဵမ်း ဢၼ်ယူႇၼႂ်းဝဵင်းမူႇၸေႊၼႆႉ ပဵၼ်ၸုမ်းပျီႇတူႉၸိတ်ႉ တႂ်ႈဢႃႇၼႃႇၵုမ်းၵမ်သိုၵ်းမၢၼ်ႈ ယိုတ်းမိူင်းတင်းသဵင်ႈ ဝႃႈၼႆ။ ၼုမ်ႇၸၢႆးၵေႃႉလူႉတၢႆၵႂႃႇ ၼႂ်းလၢၼ်ႉၵဵမ်းၼၼ်ႉ ပဵၼ်လုၵ်ႈလၢင်းၽႂ် ယူႇဝၢၼ်ႈလႂ် ၸၢဝ်းၶိူဝ်းသင်ၼႆ ပႆႇလႆႈႁူႉႁူဝ်ယွႆႈမၼ်းတႄႉတေႃးသေ ၵေႃႉပူၼ်ႉပႅၼ်ႁဵတ်းၽိတ်း ဢၼ်ယိုဝ်းၵူၼ်းတၢႆၵႂႃႇၼၼ်ႉတႄႉ ၸိုဝ်ႈႁွင်ႉ ၵူဝ်ႇမိၼ်းၶၢၼ်ႉ ဝႃႈၼႆ။ ၼႂ်းဝဵင်းမူႇၸေႊၼႆႉ ၸုမ်းႁဵတ်းၵိၼ်ၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႇလၢႆးၵေႃႈ လိူင်ႇၼမ်။ ႁၢၼ်ႉပျေႃႇမူၼ်ႈ KTV ႁူင်းမိပ်ႇၼူတ်ႈ ႁူင်းလဵၼ်ႈၵဵမ်း ၵၢၼ်တေႃႇလွင်း ယိုဝ်းပႃလႄႈ ပၢင်ၽၢႆႉ ၵူႈသႅၼ်းသႅၼ်း ၸိူဝ်းၼႆႉ မီးတဵမ်လူင်ၵႂႃႇသဵင်ႈသေ ပဵၼ်ၸုမ်းသိုၵ်းမၢၼ်ႈယိုတ်းမိူင်း ၵုမ်းၵမ်ဝႆႉ ပဵၼ်တၢင်းၵၢၼ်ၼႆသေတႃႉ မီးၸုမ်းပျီႇတူႉၸိတ်ႉ မွၵ်ႈ 15 ၸုမ်း ႁူမ်ႈၵၼ်တင်းသိုၵ်းမၢၼ်ႈ ႁဵတ်းၵၢၼ်ဝႆႉၸွမ်းၵၼ်ယူႇယဝ်ႉ။ လိူဝ်သေၼၼ်ႉ ၽၢႆႇၼွၵ်ႈဝဵင်းသမ်ႉ မီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢႆလၢႆၸုမ်း တူင်ႉၼိုင်ယူႇသဝ်းၵႂႃႇမႃးဝႆႉထႅင်ႈလႄႈ ႁဵတ်းႁႂ်ႈၵူၼ်းမိူင်း ၸိူဝ်းယူႇၼႂ်းပိုၼ်ႉတီႈ ဢမ်ႇမီးလွင်ႈႁူမ်ႇလူမ်ႈသင်ၼႆယဝ်ႉ။ ဝၢၼ်ႈလႂ်ဝဵင်းလႂ်ၵေႃႈယဝ်ႉၶႃႈၼေႃႈ သင်ဝႃႈၽူႈလၵ်ႉၸၵ်ႉၶုတ်ႈၼမ်ၼႆ ယူႇယၢပ်ႇတႄႉတႄႉၶႃႈၼႃႈ။ ၵုမ်ႇလႆႈမႆႈၸႂ် ၵူဝ်ၶူဝ်းၶွင်တူဝ်ၸဝ်ႈၵဝ်ႇႁၢႆၶႃႈၼေႃႈ ၵုမ်ႇလႆႈၽၢင်ႉသတိယူႇတႃႇသေႇ။ တီႈမိူင်းသၢတ်ႇၼႆႉၵေႃႈ ၽူႈလၵ်ႉၸၵ်ႉၶုတ်ႈလိူင်ႇၼမ်ႁႅင်းၼႃႇၼႆၶႃႈဝႃႈ ၼႂ်းဝၼ်းလဵဝ်ၵူၺ်း လူတ်ႉၶိူင်ႈႁၢႆသွင်လမ်း။ ဝဵင်းမိူင်းသၢတ်ႇ ၸိုင်ႈတႆးပွတ်းဢွၵ်ႇၼႆႉ ယၢမ်းလဵဝ် ၽူႈလၵ်ႉၸၵ်ႉၶုတ်ႈလိူင်ႇၼမ် ၼႂ်းဝၼ်းလဵဝ်ၵူၺ်း လူတ်ႉၶိူင်ႈၵူၼ်းမိူင်းႁၢႆၵႂႃႇသွင်လမ်း။ မိူဝ်ႈၼႂ်းဝၼ်းထီႉ 31 7 လိူၼ် 2026 ယၢမ်းၵၢင်ၼႂ် 7 မူင်းၶိုင်ႈၼၼ်ႉ မီးၵူၼ်းလၵ်ႉလူတ်ႉၶိူင်ႈ သီလမ်သွမ်ႇ သႅၼ်းဝဵပ်ႉ 110 ပီ 2026 ဢၼ်ၵိုတ်းဝႆႉတီႈတၢင်းၶဝ်ႈၵၢတ်ႇ ဝဵင်းမိူင်းသၢတ်ႇၼၼ်ႉ လမ်းၼိုင်ႈလႄႈ လူတ်ႉၶိူင်ႈၵူၼ်းဝၢၼ်ႈၵၢတ်ႇ သီသွမ်ႇ သႅၼ်းဝဵပ်ႉ 110 ပီ 2024 ၼၼ်ႉၵေႃႈ လႆႈႁၢႆၵႂႃႇထႅင်ႈလမ်းၼိုင်ႈဝႃႈၼႆ။ ၵူၼ်းၸၢႆးဢၼ်ယူႇတီႈဝဵင်းမိူင်းသၢတ်ႇၵေႃႉၼိုင်ႈ လၢတ်ႈၼႄတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈဝႃႈ ၼႂ်ၼႆႉၵူၺ်း ႁၢႆၵႂႃႇသွင်လမ်း၊ လမ်းၼိုင်ႈၼႆႉ ဝႆႉတီႈၶၢင်ႈၵၢတ်ႇသေ ႁၢႆၵႂႃႇ။ တီႈၼၼ်ႈ မီးၵူၼ်းပႂ်ႉၵဵပ်းငိုၼ်းယူႇလႄႈ ၵိုတ်းဝႆႉဢေႃႈ။ ၶဝ်ႈၵႂႃႇၼႂ်းၵၢတ်ႇ ၵမ်ႈဢွၼ်ႇၼိုင်ႈၵူၺ်း ဢွၵ်ႇမႃးတူၺ်းၵေႃႈ ဢမ်ႇႁၼ်ယဝ်ႉ၊ လၵ်ႉၵႂႃႇၸိူင်ႉႁိုဝ်ၵေႃႈဢမ်ႇႁူႉ၊ ၶဝ်တေပႃးၶိူင်ႈမႆႉၶိူင်ႈမိုဝ်းၶႃႈၵႂႃႇ။ ထႅင်ႈလမ်းၼိုင်ႈ ပဵၼ်လူတ်ႉၶိူင်ႈၵူၼ်းဝၢၼ်ႈၵၢတ်ႇဢေႃႈ ဝႃႈၼႆ။ ဝၢႆးၼၼ်ႉ ၸဝ်ႈလူတ်ႉၵႂႃႇၸႅင်ႈၽူႈမီးပုၼ်ႈၽွၼ်းလႄႈ ပလိၵ်ႈသိုၵ်းမၢၼ်ႈဝႆႉယူႇသေတႃႉ ထိုင်မိူဝ်ႈလဵဝ် ပႆႇတီႉၺွပ်းလႆႈၵူၼ်းလၵ်ႉ။ ၵူၼ်းပိုၼ်ႉတီႈလၢတ်ႈဝႃႈ ၽၢႆႇၽူႈမီးပုၼ်ႈၽွၼ်း ဢမ်ႇၸွႆႈတူၺ်းထိုင်ပၼ်လႆႈ လွင်ႈႁူမ်ႇလူမ်ႈၵူၼ်းမိူင်းလႄႈ ထိုင်တီႈၵူၼ်းမိူင်း ပေႃးလႆႈၾၢင်ႉသတိ ဢဝ်ႁူမ်ႇလူမ်ႈယူႇႁင်းၵူၺ်းၽႂ်ႁင်းၵူၺ်းမၼ်း။ တီႈဝဵင်းမိူင်းသၢတ်ႇ ယၢမ်းလဵဝ် ႁွင်ႈၵိၼ်ၵႅဝ်ႈမူၼ်ႈ KTV လိူင်ႇၼမ်၊ ပၼ်ႁႃယႃႈမဝ်းၵမ် ဢၼ်မီးဝႆႉ ၸဵမ်ပိုင်းၵေႃႈ ယၢမ်းလဵဝ် ယိင်ႈၶႅၼ်းလိူင်ႇၼမ်၊ ယႃႈမဝ်းၵမ်ၵေႃႈ သိုဝ်ႉငၢႆႈမႃးလိူဝ်သေၵဝ်ႇ၊ ဢမ်ႇမီးၸုမ်းယိပ်းၵွင်ႈၵၢင်ႇၸုမ်းလႂ် ၽဵဝ်ႈလၢင်ႉႁႂ်ႈထိုင်တီႈလႆႈလႄႈ ၵူၼ်းမိူင်း ပေႃႈမႄႈလုၵ်ႈဢွၼ်ႇ ဢွၼ်ၵၼ်မႆႈၸႂ် လွင်ႈယႃႈမႃႉ လွင်ႈယႃႈမဝ်းၵမ် ဢၼ်ႁဵတ်းႁႂ်ႈတၢင်းယၢမ်ႈလုၵ်ႈဢွၼ်ႇလူႉလႄႈ ႁဵတ်းႁႂ်ႈၽူႈလၵ်ႉၸၵ်ႉၶုတ်ႈလိူင်ႇၼမ်မႃးႁႅင်း ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ မိူင်းသၢတ်ႇၼႆႉ မီးငဝ်ႈငုၼ်းၵုမ်းၵမ်ယၼ်ႇသိုၵ်း ၸၵၶ 14 ပၵ်းဝႆႉသေ မီးတပ်ႉ ၶလရ 49 လႄႈ 278၊ မၶလ 333၊ 527 ဢိၵ်ႇတင်း တပ်ႉတေႃႉသူင်ႇ၊ တပ်ႉၽၢႆႇပွင်ၶၢဝ်ႇသိုဝ်ႇသၢၼ်၊ တပ်ႉၽၢႆႇမၢၵ်ႇမိုဝ်ႉၸိုၼ်းယၢမ်း ၸိူဝ်းၼႆႉ တင်းမူတ်းမီး 11 တပ်ႉ။ ၼွၵ်ႈလိူဝ်သေၼၼ်ႉ မီးႁွင်ႈၵၢၼ်တႂ်ႈတပ်ႉသိုၵ်းထႅင်ႈ လၢႆလၢႆႁွင်ႈၵၢၼ် လႄႈ တပ်ႉပႂ်ႉလႅၼ်လိၼ် ဢိၵ်ႇ ပျီႇတူႉၸိတ်ႉထႅင်ႈၼႆယဝ်ႉ။ သင်ဝႃႈ ၽႂ်တေၽၢၼ်ႇသဵၼ်ႈတၢင်းဢၼ်ၼႆႉ ဢမ်ႇၼၼ်ၵေႃႈ ပေႃႈမႄႈပီႈၼွင်ႉၽႂ် ၵႆႉၵႆႉၽၢၼ်ႇသဵၼ်ႈတၢင်းဢၼ်ၼႆႉ ပေႃးဝႃႈၼႆၸိုင် ထုၵ်ႇလီၾၢင်ႉသတိၵၼ်ၶႃႈၼႃႈ။ ၵူဝ်ၺႃးသိုၵ်းမၢၼ်ႈၶဝ် ႁုပ်ႈဢဝ်ၶွင်လၢႆႁဝ်း။ ၵိၵ်ႉလၢၼ်ႇသိုၵ်းမၢၼ်ႈ တီႈမိူင်းၼွင် တီႉၺွပ်းၵုၼ်ႇၶူဝ်း ဢၼ်ဢမ်ႇသႂ်ႇၶွၼ်ႇ။ တီႈၵိၵ်ႉလၢၼ်ႇသိုၵ်းမၢၼ်ႈ ၼိူဝ်သဵၼ်ႈတၢင်းၵႃး မိူင်းၼွင် ဝၢၼ်ႈၸိင်း တၢင်းၶဝ်ႈဝဵင်းမိူင်းၼွင် မိူင်းတႆးပွတ်းၸၢၼ်းၼၼ်ႉ တီႉၺွပ်းၵႃးတၢင်ႇၵုၼ်ႇ ဢၼ်ဢမ်ႇသႂ်ႇၶွၼ်ႇ လႆႈႁူႉၼင်ႇၼႆ။ ၼႂ်းဝၼ်းထီႉ 29 7 လိူၼ် 2026 ၽွင်းသိုၵ်းမၢၼ်ႈၶဝ် ပႂ်ႉၵူတ်ႇၸႅတ်ႈလူတ်ႉၵႃး ဢၼ်လတ်းၽၢၼ်ႇၵႂႃႇမႃး ၼိူဝ်သဵၼ်ႈတၢင်းမိူင်းၼွင် ဝၢၼ်ႈၸိင်းယူႇၼၼ်ႉ လႆႈႁႄႉၵူတ်ႇထတ်း လူတ်ႉတူဝ်ႇယူဝ်ႇတႃႇ ႁၢႆးပႅတ်ႇ သီၶၢဝ်လမ်းၼိုင်ႈ ဢၼ်လုၵ်ႉတၢင်းဝၢၼ်ႈၸိင်း ၵႂႃႇမိူင်းၼွင်။ ၽွင်းၵူတ်ႇထတ်းၼၼ်ႉ လႆႈထူပ်းႁၼ်ၵူၼ်းႁေႃႈၵႃး ၸိုဝ်ႈႁွင်ႉဝႃႈ ၸၢႆးသူၺ်ႇလူႇ ဢႃႇယု 21 ပီ တီႈယူႇဢိူင်ႇဝၢၼ်ႈလီ ၸႄႈဝဵင်းသီႇပေႃႉၼၼ်ႉ တေႃႉသူင်ႇၶူဝ်းၵုၼ်ႇ ၶူဝ်းသိၼ် ဢၼ်ဢမ်ႇသႂ်ႇၶွၼ်ႇ 34 မဵဝ်းၼႆယဝ်ႉ။ ၵူၼ်းပိုၼ်ႉတီႈၶဝ်ၵေႃႈလၢတ်ႈဝႃႈ ယွၼ်ႉၵုၼ်ႇသိၼ်ဢမ်ႇသႂ်ႇၶွၼ်ႇၼၼ်ႉသေ တုမ်ႉတိူဝ်ႉတေႃႇၸဝ်ႈၵုၼ်ႇလႄႈ ၸဝ်ႈပၢႆးမၢၵ်ႈမီး ၸိူဝ်းသႂ်ႇၶွၼ်ႇၶဝ် လၢတ်ႈၵၼ်ၼင်ႇၼႆယူႇ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းပိုၼ်ႉတီႈမိူင်းၼွင် လၢတ်ႈတီႈသိုဝ်ႇၶၢဝ်ႇမႄႈၶွင်ဝႃႈ ပေႃးၵုၼ်ႇသိၼ်ၸိူဝ်းဢမ်ႇသႂ်ႇၶွၼ်ႇၶဝ်ႈမႃးၼမ်ၼႆ တုမ်ႉတိူဝ်ႉပၢႆးမၢၵ်ႈမီးၼႂ်းပိုၼ်ႉတီႈဢေႃႈ။ ၵူၺ်းၵႃႈ ၼင်ႇႁိုဝ်တေဢမ်ႇတုမ်ႉတိူဝ်ႉတေႃႇၵူၼ်းတေႃႉသူင်ႇၵုၼ်ႇၵေႃႈ လီၵူတ်ႇထတ်းႁႂ်ႈၽဵင်ႇပဵင်းယူႇ လၢတ်ႈၼႄၼင်ႇၼႆ။ ၵူၼ်းဢၼ်ထုၵ်ႇတီႉၺွပ်းလႄႈ ၵုၼ်ႇသိၼ်ဢမ်ႇသႂ်ႇၶွၼ်ႇၼၼ်ႉ တေဢဝ်လိူင်ႈၸွမ်းၼင်ႇပၵ်းပိူင်ဢၼ်မီးဝႆႉၼၼ်ႉ လႆႈႁူႉၼင်ႇၼႆ။